ၸဝ်ႈႁိူၼ်းမႂ်ႇၶဝ်ၶႃႈၼေႃႈ ၽႂ်တေပူၵ်းႁိူၼ်း ပႆႇႁူႉဝႃႈ ၸဝ်ႈမင်ႇၵလႃႇမၼ်း ထုၵ်ႇလီဝႆႉတၢင်းလႂ်ၼႆၼႆႉၶႃႈ။ ၸွမ်းၼင်ႇလုၵ်ႈဝၼ်းၽႂ်လုၵ်ႈဝၼ်းမၼ်းၶႃႈၼေႃႈ ဢဝ်လုၵ်ႈဝၼ်းငဝ်ႈႁိူၼ်းဝႃႈ သင်ဝႃႈႁဝ်းၶႃႈတေပူၵ်းႁိူၼ်းၼၼ်ႉၼႃႇ ၸဝ်ႈမင်ႇၵလႃႇ တီႈႁဝ်းလႆႈဝဵၼ်းဝႆႉ ၽႅၼ်ႇၶၢဝ်လႅင်ၼၼ်ႉၶႃႈၼႃႇ။ ငဝ်ႈႁိူၼ်းပဵၼ်ၵူၼ်းလုၵ်ႈဝၼ်းတိတ်ႉ ဝၼ်းတၼင်းၼူၺ်ႇ ၸဝ်ႈမင်ႇၵလႃႇ ဝႆႉၸဵင်ႇႁွင်ႇဝၼ်းဢွၵ်ႇၶႃႈ။ ၵူၼ်းဝၼ်းၸၼ် တၼင်းလႃႇ ၸဝ်ႈမင်ႇၵလႃႇ ဝႆႉၼႃႈတၢင်းႁွင်ႇ။ ၵူၼ်းဝၼ်းဢႅင်ႇၵႃႇ ဢင်းၵၢၼ်း ၸဝ်ႈမင်ႇၵလႃႇ ဝႆႉၸဵင်ႇႁွင်ႇဝၼ်းဢွၵ်ႇ။ ၵူၼ်းလုၵ်ႈဝၼ်းပုတ်ႉတႁူး ဝၼ်းပုတ်ႉ ၸဝ်ႈမင်ႇၵလႃႇ ဝႆႉပၼ်ၼႃႈတၢင်းၸၢၼ်း။ ၵူၼ်းဝၼ်းၽတ်း ယႃႇသပတေး ၸဝ်ႈမင်ႇၵလႃႇ ထုၵ်ႇလီဝႆႉပၼ်ၼႃႈတၢင်းဢွၵ်ႇ။ ၵူၼ်းဝၼ်းသုၵ်း သွၵ်ႉယႃႇ ၸဝ်ႈမင်ႇၵလႃႇ ထုၵ်ႇလီဝႆႉၼႃႈတၢင်းတူၵ်းၼႆၶႃႈ။ ၵူၼ်းလုၵ်ႈဝၼ်းသဝ် ၸဝ်ႈမင်ႇၵလႃႇ ထုၵ်ႇလီဝႆႉၸဵင်ႇၸၢၼ်းဝၼ်းတူၵ်းၼႆၶႃႈ။ မိူၼ်ၼင်ႇၵူၼ်းၵိူတ်ႇဝၼ်းပုတ်ႉတႁူး တေပူၵ်းႁိူၼ်းၼႆၸိုင် ႁႂ်ႈတေပူၵ်းသဝ်ဢၼ်လႄႈ ယူႇၼႃႈတၢင်းၸၢၼ်းၼၼ်ႉဢွၼ်တၢင်းၼႆၶႃႈ ပဵၼ်ၸဝ်ႈမင်ႇၵလႃႇၶႃႈၼေႃႈ။ တႃႇၵူၼ်းၸိူဝ်းဢၼ်လႄႈ ဢမ်ႇႁူႉလုၵ်ႈဝၼ်းၵိူတ်ႇသမ်ႉ မိူၼ်ၸိူင်ႉၼင်ႇႁဝ်းပူၵ်းလိူၼ်လႂ်ၵေႃႈ ဝႆႉၸဝ်ႈမင်ႇၵလႃႇ ၸွမ်းၸဵင်ႇၼႃႈလိူၼ်ၼၼ်ႉၵေႃႈလႆႈယူႇၼႆၶႃႈ။ မိူၼ်ၸိူင်ႉၼင်ႇ ပူၵ်းႁိူၼ်းမႅၼ်ႈ လိူၼ် 4 လိူၼ် 5 လိူၼ် 6 ႁႂ်ႈဝႆႉၼႃႈတၢင်းဢွၵ်ႇ။ သင်ၸိူဝ်ႉဝႃႈ ၺႃးလိူၼ် 7 လိူၼ် 8 လိူၼ် 9 ၸဝ်ႈမင်ႇၵလႃႇ ဝႆႉၸဵင်ႇၸၢၼ်းဝၼ်းတူၵ်းၼႆၶႃႈ။ သင်ၸိူဝ်ႉဝႃႈ ၺႃးမႅၼ်ႈလိူၼ် 10 11 12 ႁႂ်ႈဝႆႉၼႃႈတၢင်းၸၢၼ်း။ သင်မႅၼ်ႈသႂ်ႇလိူၼ်ၸဵင် လိူၼ်ၵမ် လိူၼ် 3 ႁႂ်ႈဝႆႉၸဝ်ႈမင်ႇၵလႃႇပၼ်ၼႃႈတၢင်းႁွင်ႇ ၸွမ်းၼင်ႇၸဝ်ႈၵဝ်ႇပူၵ်းႁိူၼ်းမႅၼ်ႈလိူၼ်လႂ်လိူၼ်ၼၼ်ႉၶႃႈ။ ယဝ်ႉၵေႃႈ လိူၼ်တီႈႁဝ်းၶႃႈထုၵ်ႇလီပူၵ်းႁိူၼ်းၼႆႉၼႆ ပေႃးဝႃႈၸဝ်ႈၵဝ်ႇပႆႇႁူႉလီလီၼႆၸိုင် ၶိုၼ်းၶဝ်ႈၵႂႃႇတူၺ်းတီႈၼႂ်းၶလိပ်ႉဝီႇတီႇဢူဝ်ႇ တီႈတၢင်ႇဝႆႉၼၼ်ႉၶႃႈ။ ဢမ်ႇၸႂ်ႈဝႃႈႁဝ်းတေပူၵ်းလႆႈၵူႈလိူၼ်ၶႃႈၼေႃႈ။ ၶိုၼ်းထတ်းသၢင်တူၺ်း ၸႅတ်ႈတူၺ်း တူၺ်းလိူၼ်တူၺ်းဝၼ်းမၼ်းလီလီသေ ၸင်ႇပူၵ်းၶႃႈၼေႃႈ။ ဢၼ်ၼႆႉတႄႉ ပဵၼ်လွၵ်းလၢႆး ၵၢၼ်တီႈႁဝ်းၶႃႈ ထုၵ်ႇလီဝႆႉၸဝ်ႈမင်ႇၵလႃႇ ၸဵင်ႇၼႃႈတၢင်းလႂ် ၸွမ်းၼင်ႇ လုၵ်ႈဝၼ်းငဝ်ႈႁိူၼ်းၽႂ် ငဝ်ႈႁိူၼ်းမၼ်းၼႆၶႃႈဢေႃႈ။